မႂ်ႇသုင်ၶႃႈ။ ၶလိပ်ႉၼႆႉတႄႉ တေပဵၼ် လၢႆးၵႂႃႇပိုတ်ႇတူဝ်ဢၢၼ်ႇဢွၵ်ႇသဵင်ပၼ် ဢၢၼ်ႇဢွၵ်ႇသဵင်ၽႃႇသႃႇထႆးပၼ်ႁဝ်း ၼႂ်းၾူၼ်း ရုၼ်ႈဢၢႆႇၾူၼ်းၶႃႈၼေႃႈ။ ဢေႃႈ ၵေႃႈၸိူဝ်းတီႈယိပ်းဢၢႆႇၾူၼ်းယူႇၵေႃႈ ၵေႃႈၸၢမ်းပိုတ်ႇၶိုၼ်ႈတူၺ်းၶႃႈၼေႃႈ။ ၵေႃႈတေမီးတူဝ်လိၵ်ႈမၼ်းပဵၼ်ပၢင်ထႅဝ် တေပိူင်ႈၵၼ်ၵႂႃႇဢိတ်းဢီႈၵေႃႈ မၼ်းၵေႃႈ ၵႂႃႇပိုတ်ႇတူၺ်းလႆႈၶႃႈၼေႃႈ။ မၼ်းၵေႃႈတေဢမ်ႇပိူင်ႈၵၼ်ၶႃႈၼေႃႈ။ ဢဝ်ၶႃႈ ဢွၼ်တၢင်းသုတ်း ႁဝ်းၶႃႈ ၶဝ်ႈမႃးၼႂ်းမၢၵ်ႇလေႃႉၼႆႉၶႃႈၼေႃႈ။ ၵၢၼ်တင်ႈၶႃႈ ၵၢၼ်တင်ႈၶႃႈၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၼႆႉၶႃႈ။ လႆၶိုၼ်ႈ လႆၶိုၼ်ႈၼႆႉၶႃႈၼေႃႈ။ ဢေႃႈ ယိၼ်းယွမ်းဝႃႈ ဢၢႆႇၾူၼ်း ၵူႈလုၵ်ႈ မၼ်းတေမီးႁၢင်ႈၵူၼ်းဝႃးၼႆႉၶႃႈၼေႃႈ။ ႁၢင်ႈၵူၼ်းဝႃးၼႆႉၶႃႈၼႃႇ ၸုၵ်းဝႆႉဝႃးၼႃႇ။ ဢေႃႈ တႅမ်ႈဝႆႉ ၵၢၼ်ၸွႆႈၵၢၼ်ၶဝ်ႈထိုင်ၼႆႉၶႃႈၼေႃႈ။ တဵၵ်းၶဝ်ႈၶႃႈ။ တႃႇႁဝ်းတေၵႂႃႇပိုတ်ႇတူဝ်ဢၢၼ်ႇဢွၵ်ႇသဵင်ပၼ်ႁဝ်းၶႃႈၼေႃႈ။ သဵင်ၽႃႇသႃႇထႆးၶႃႈၼေႃႈ။ ဢေႃႈ ၶဝ်ႈမႃးၼႆႉၼႆႉ ၼပ်ႉတႄႇလူင်း လူင်းမႃးၶႃႈၼေႃႈ။ ထႅဝ်ထီႉႁႃႈၶႃႈ။ တဵၵ်းပၼ်ထႅဝ်ထီႉႁႃႈၼႆႉၶႃႈၼေႃႈ။ ၵၢၼ်ဢၢၼ်ႇၼိူဝ်ႁႃၼႆႉၶႃႈၼႃႇ။ တဵၵ်းၵႂႃႇၼႆႉၶႃႈ။ ဢေႃႈ ၶဝ်ႈမႃးၼႃႈၼႆႉယဝ်ႉၼႆ တေလႆႈတဵၵ်းၵၼ်ၼႆႉ လႄႈ ပၼ်ၼႆႉ ၼႆႉၵၼ်ၼႆႉၶႃႈ။ တဵၵ်းပၼ်တူဝ်ၼႆႉၶႃႈၼေႃႈ။ ဢၢၼ်ႇဢွၵ်ႇသဵင်ၼႃႈၸေႃၼႆႉၶႃႈၼေႃႈ။ ပိုတ်ႇတူဝ်ၼႆႉၶႃႈၼေႃႈ။ ဢၢၼ်ႇဢွၵ်ႇသဵင်ၼႃႈၸေႃ ႁဝ်းၵေႃႈပိုတ်ႇ တဵၵ်းပိုတ်ႇတူဝ်ၼႆႉၶႃႈ။ မၼ်းပိၵ်ႉဝႆႉၶႃႈၼေႃႈ။ ႁဝ်းၵေႃႈတဵၵ်းပိုတ်ႇၼႆႉၶႃႈၼေႃႈ။ ပိုတ်ႇႁႂ်ႈၼႆ ပႆႇလႆႈၵမ်းလဵဝ်ၶႃႈ။ ႁဝ်းတေလႆႈမႃးၼဵၵ်းတၢင်းတႂ်ႈၼႆႉၶႃႈၼေႃႈ။ တူဝ်ၶူပ်ႉၶုမ်သဵင်ၽူတ်ႉၼႆႉၶႃႈၼေႃႈ။ တူဝ်ၼႆႉၶႃႈၼႃႈ။ တဵၵ်းၶဝ်ႈလႄႈၵေႃႈ ၼႆႉၶႃႈၼႃႈ။ တဵၵ်းပိုတ်ႇတူဝ်ၼႆႉၶႃႈၼေႃႈ။ တဵၵ်းပိုတ်ႇတူဝ်ၼႆႉၶႃႈ။ တဵၵ်းပိုတ်ႇ။ မိူဝ်ႈလဵဝ် တေလႆႈၾၢင်ႉႁၼ်ဝႃႈ မီးၼႆႉမႃးၶႃႈၼေႃႈ။ မီးၼႆႉမႃးထႅင်ႈပုမ်ႇမႃးၶႃႈ။ ၼႆႉၶႃႈ တူဝ်ၼႆႉၶႃႈ။ လွင်ႈယႂ်ႇၶႃႈၼႆႉၼႃႈ။ ယူႇၼႂ်းၼႆႉၶႃႈလႄႈၼေႃႈ။ မၼ်းလၢတ်ႈဝႆႉဝႃႈႁိုဝ်ၼႆ ပေႃးၶႃႈတဵၵ်းႁႂ်ႈၼိုင်ႈၵမ်း တီႈပုမ်ႇၼႆႉၶႃႈၼႃႈ။ ဢဝ်မိုဝ်းၶႃႈ ၼိဝ်ႉမိုဝ်းၶႃႈ ၸိမ်ႈဝႆႉပၢပ်ႇၼႆ ၶဝ်ႈၵႂႃႇၼႆ မၼ်းတေဢၢၼ်ႇပၼ်မူတ်းၶႃႈၼႃႈ။ ၼႆႉ မၼ်းတႅမ်ႈဝႆႉၶႃႈၼႃႈ။ မၼ်းတေဢၢၼ်ႇပၼ်မူတ်း ဝႃႈတေပဵၼ်တူဝ်လိၵ်ႈသင်ၶႃႈယဝ်ႉ မၼ်းတေဢၢၼ်ႇတင်ႈတႄႇမုမ်းတၢင်းၼိူဝ်ၼၼ်ႉၶႃႈၼေႃႈ။ ၸဵင်ႇၼိူဝ်ၼၼ်ႉ လူင်းမႃးတေႃႇထိုင်ၸဵင်ႇတႂ်ႈၼႆႉၼေႃႈ။ ပေႃးဝႃႈ လိၵ်ႈမၼ်းတဵမ်ၼႃႈၸေႃးၾူၼ်းႁဝ်းၼႆၵေႃႈ မၼ်းၵေႃႈလႆႈဢၢၼ်ႇမူတ်းၶႃႈၼႃႈ။ ပေႃးဝႃႈတဵၵ်းၼိုင်ႈၵမ်းၶႃႈၼေႃႈ။ ယဝ်ႉ ပေႃးဝႃႈၶႃႈၶႂ်ႈဢၢၼ်ႇ ၶႂ်ႈလိူၵ်ႈဢၢၼ်ႇဢဝ်ၵူၺ်းႁဝ်းၼႆ ႁဝ်းတေၼႆႉၶႃႈ ႁႂ်ႈတဵၵ်းပၼ်တူဝ်ၼႆႉသွင်ၵမ်းၼေႃႈ။ တဵၵ်းပၼ်ဢၼ်ၼႆႉသွင်ၵမ်း။ ဢၼ်ၼႆႉ မိုဝ်းၶႃႈၼႆႉ ၸိမ်ႈဝႆႉ ပပ်ႉပပ်ႉၼႆၵေႃႈ ႁဝ်းၶႃႈမႃးလိူၵ်ႈ ထႅဝ်လႂ်ထႅဝ်ၼိုင်ႈ တီႈႁဝ်းၶႃႈၶႂ်ႈႁူႉ ဝႃႈမၼ်းဝႃႈႁိုဝ်ၼႆၶႃႈၼေႃႈ။ ၶွင်လိၵ်ႈထႆးၶႃႈၼႃႈ။ ဢေႃႈ ၼႆၶႃႈၼေႃႈ။ ဢွၵ်ႇသဵင်မႃးတႄႇၼႆၶႃႈၼေႃႈ။ တႄႇသွင်ၵမ်းၶႃႈၼေႃႈ။ ၼႆႉပၼ်သွင်ၵမ်း တုမ်ႇၼႆၶႃႈၼႃႈ။ ယဝ်ႉႁဝ်းၵေႃႈ ၵႂႃႇၸိမ်ႈတူဝ်လိၵ်ႈ ထႅဝ်တူဝ်လိၵ်ႈႁဝ်း ၶႂ်ႈႁူႉၶႃႈၼေႃႈ။ ၶႂ်ႈဢၢၼ်ႇ ဢဝ်ၶႂ်ႈထွမ်ႇၶႃႈၼႃႈ။ တၢင်းတႂ်ႈသုတ်းၼၼ်ႉၵေႃႈ ႁဝ်းၶႃႈၶႂ်ႈဢဝ်ဝႆႉၵႃႈႁိုဝ်ၼႆၶႃႈၼေႃႈ။ ၼႆၶႃႈၼႃႈ မၼ်းတေၸၢင်ႇ ႁဝ်းၶႂ်ႈႁၼ်လီၶႃႈၼႆ ၼႆၵေႃႈလႆႈ။ မၼ်းၵိတ်ႇၼႃႇ ဝၢင်းပွၵ်ႈ လုၵ်ႈသၢင်ႈၼႆၵေႃႈ ႁဝ်းၵေႃႈဝႆႉဢိတ်းၼိုင်ႈၼေႃႈ။ ဝႆႉတႅမ်ႇၼႃႇ လႄႈ ႁၢမ်ႈတေႁၢမ်ႈႁၼ်ၶႃႈ လူဝ်ႇမႃး ဝႆႉၵၢင်ၵၢင်ၵေႃႈလႆႈၶႃႈၼေႃႈ။ မႃးလႆႈၶႃႈၼေႃႈ။ ဢေႃႈ ၶိုၼ်းယွၼ်ႉဢွၵ်ႇၶႃႈၼေႃႈ။ မီးၼႆၶႃႈ ငၢႆႈၼႃႇၶႃႈ။ မၼ်းၵေႃႈယင်းဝႃႈႁိုဝ်ၼႆ မၼ်းဝႃႈ ပေႃးတဵၵ်းၶၢင်ႉဝႆႉၼႆ မၼ်းတေဢၢၼ်ႇပၼ်မူတ်းၶႃႈၼေႃႈ။ ပေႃးတဵၵ်းၶၢင်ႉဝႆႉပုမ်ႇၼႆႉၶႃႈၼႃႇ မၼ်းတေဢၢၼ်ႇမူတ်း ဝႃႈတေပဵၼ်တူဝ်လိၵ်ႈ မီးထႅဝ်ယၢဝ်းထႅဝ်ပွတ်း မၼ်းဢၢၼ်ႇမူတ်းၶႃႈ။ ၶႂ်ႈတၢမ်းႁဵတ်းတူၺ်းၶႃႈၼေႃႈ ႁဵတ်းတူၺ်းၶႃႈၼႃႇ။ ၼႆႉၶႃႈၼေႃႈ။ แสดงตัวควบคุม เปิด ตัวควบคุมเสียงพูดอนุญาตให้เข้าถึงการอ่านออกเสียงหน้าจอ และการอ่านออกเสียงเมื่อแตะได้อย่างรวดเร็ว ขยายตัวควบคุม และกดเล่นเพื่อให้เริ่มอ่านเนื้อหาทั้งหมด ขยายตัวควบคุม ปึ๊บ ၼႃႇႁႃႉ ၼႆႉၶႃႈ ပေႃးၶႃႈၶႂ်ႈလိူၵ်ႈဢၢၼ်ႇဢဝ်ႁင်းၵူၺ်းၶႃႈၼႆ တၢမ်းၼင်ႇၸႂ်ႁဝ်းၶႂ်ႈႁူႉထႅဝ်လႂ်ထႅဝ်ၼၼ်ႉၵေႃႈၼႆ ပေႃးၼႆ ႁဝ်းၶႃႈၼဵၵ်းသွင်ၵမ်းၶႃႈ။ ၼဵၵ်းပၼ်ၼႆသွင်ၵမ်း ႁဵတ်းၼႆၵေႃႈ ပႆတူၺ်းၶႃႈၼႃႈ။ ပပ်ႉပပ်ႉ ၼႆႉ ဢဝ်မႃးႁၢင်ႈၼိဝ်ႉမိုဝ်းၸီႉၼႆႉၶႃႈၼႃႈ။ ႁဝ်းၶႃႈမႃးလိူၵ်ႈ ၼႆႉၶႃႈၼေႃႈ။ မၼ်းတေမီးႁၢင်ႈတူဝ်လိၵ်ႈသွင်သွင်ဝူင်းဝႆႉၶႃႈၼေႃႈ။ ၼႆႉ แตะสองครั้ง อ่านออกเสียงเมื่อแตะ ၼႆႉၶႃႈၼႃႈ။ ပႆႇႁူႉဝႃႈ ၼႂ်းၶလိပ်ႉတေလႆႈယိၼ်းသဵင်မိူၼ်ၶႃႈလႄႈ ႁူႉၼေႃႈ။ ဢေႃႈၶႃႈ ၸၢမ်းၸႂ်ႉတူၺ်းၼႃႈၶႃႈ။ ၶွင်ဢၢႆႇၾူၼ်းၶႃႈၼႃႈ။ ယုမ်ႇယမ်ဝႃႈ မၼ်းတေမီးယူႇၵူႈၶိူင်ႈၶႃႈလႄႈၼေႃႈ။ ပေႃးမၼ်းတေ ထႅဝ်လိၵ်ႈမၼ်းတေပိူင်ႈၵၼ်ဢိတ်းၵေႃႈ ၸၢမ်းၸႂ်ႉတူၺ်းၶႃႈ။ တူဝ်ဢၢၼ်ႇဢွၵ်ႇသဵင်ၶွင်ဢၢႆႇၾူၼ်း ယႃႇလိုမ်းၶႃႈၼေႃႈ။ ဢၢၼ်ႇလိၵ်ႈထႆးၶႃႈၼႃႈ။ ဢေႃႈၶႃႈ ၵေႃႈၶလိပ်ႉၼႆႉ မီးၼင်ႇၼႆၵွၼ်ႇၶႃႈ။ မႂ်ႇသုင်ၶႃႈ။